ၵႂႃႇလႄႈ ၵႂႃႇလႄႈ ၵႂႃႇၵမ်းလဵဝ် ဢဝ်ၶူဝ်းၶွင်မၼ်းၼႆႉသေ ဢွၵ်ႇၵႂႃႇ။ 9 ပီ 10 ပီယဝ်ႉ ဢမ်ႇပွၵ်ႈမႃး ပွၵ်ႈမႃးယဝ်ႉၵေႃႈ ႁႃမႃးယွၼ်းၵူႈငိုၼ်း ၵဝ်တေႁဵတ်းႁိုဝ်မီးငိုၼ်း မႂ်းတေၵႂႃႇႁႃႉ ဢမ်ႇၵႂႃႇ ၵႂႃႇလႄႈ။ ပီႈႁဵတ်းသင်လႃႇၼႆႉ။ မိူဝ်ႈဢွၼ်တၢင်းလၢတ်ႈမႂ်းႁႄႉ မႂ်းဢဝ်ၵၼ်တင်းလုၵ်ႈယိင်းၽူႈယႂ်ႇၵေႃႈ မႂ်းဢမ်ႇဢဝ်။ ၵုမ်ႇလၢတ်ႈဝႃႈ တေဢွၵ်ႇၵႂႃႇတႄႇတင်ႈၼႃႈၵၢၼ် ပဵၼ်ႁိုဝ်လႃႇမိူဝ်ႈလဵဝ် တၢၼ်ႇၵူၼ်းယွၼ်းၼင်ႇႁိုဝ်။ ႁူၺ်း ပီႈၶႃႈ မႂ်းဢီႈသင်မႂ်း ၵဝ်တေလၢတ်ႈၼႄမႂ်းဝႆႉ မိူဝ်းၼႃႈယႃႇပေႁႂ်ႈၵဝ်လႆႈႁၼ်ၼႃႈမႂ်းထႅင်ႈ ႁၼ်ပွၵ်ႈလႂ်ၵေႃႈ ၵဝ်တေႁႅမ်ပွၵ်ႈၼၼ်ႉ။ ပီႈ ၶႃႈၼႆႉပဵၼ်ၼွင်ႉပီႈတႄႉတႄႉၼႃႇပီႈ ၵဝ်ဢမ်ႇမီးၼွင်ႉၸၢႆးၸိူင်ႉၼၼ်မႂ်း ၵႂႃႇ ပီႈ။ ၵေႃႉဢၼ်ပဵၼ်ၼွင်ႉသွင်ၶဝ်ၼႆႉၵေႃႈ ဢွၵ်ႇၵႂႃႇႁဵတ်းၵၢၼ်ပေႃးတၢင်းႁိုင် ပွၵ်ႈမႃး ဢမ်ႇလႆႈသင်မႃးၼႆလႄႈ သမ်ႉပႆႇမႃးယွၼ်းၵူႈငိုၼ်း ၵေႃႉဢၼ်ပဵၼ်ပီႈဢၢႆႈမၼ်းၼၼ်ႉထႅင်ႈ။ ပီႈဢၢႆႈမၼ်းၼၼ်ႉၵေႃႈ ၸင်ႇလႆႈဢွၵ်ႇလူမ်းၸႂ်လမ်သေယဝ်ႉ လိုပ်ႈမၼ်းဢွၵ်ႇၵႂႃႇ။ မၼ်းလႆႈႁၼ်ပီႈဢၢႆႈမၼ်း ႁဵတ်းတေႃႇၼိူဝ်မၼ်းၸိူင်ႉၼႆ မၼ်းၼႆၵေႃႈလႆႈတိူဝ်ႉၸႂ်တႄႉတႄႉဝႃႈဝႃႈ။ တီႈတႄႉမၼ်း ဢၼ်မၼ်းမႃးပွၵ်ႈၼႆႉ ဢမ်ႇၸႂ်ႈဝႃႈၶႂ်ႈမႃးယွၼ်းၵူႈငိုၼ်းတႄႉတႄႉ မၼ်းၶႂ်ႈမႃးၸၢမ်းတူၺ်းၸႂ်ၵေႃႉဢၼ်ပဵၼ်ပီႈဢၢႆႈမၼ်းလႄႈ ၼွင်ႉယိင်းမၼ်းၶႃႈၼၼ်ႉၵူၺ်း။ တီႈတႄႉထူင်ဢၼ်မၼ်းမႅၵ်ႇယူႇၼၼ်ႉၵေႃႈ သႂ်ႇငိုၼ်းၼႂ်းမၼ်းဝႆႉလၢႆလၢႆ။ သူ ႁိူၼ်းဢၼ်ႁဝ်းသိုဝ်ႉမႂ်ႇၼႆႉ လင်ယႂ်ႇလီတႄႉယဝ်ႉဝႃႈ။ ဢိူဝ်ႈ ၵေႃႈၸႂ်ႈယူႇယဝ်ႉ။ ဢေႈ သူ ၵမ်းၵွၼ်ႇလူး။ ႁႄႇလူဝ်ႇ ပေႃႈလဵင်ႉၶိူဝ်း ငိုၼ်းပေႃႈလဵင်ႉသူင်ႇမႃးပၼ်ငိုၼ်းဢွၼ်ၼႃႈ 100,000 ၼၼ်ႉ လႆႈႁပ်ႉယဝ်ႉဝႃႈ။ လႆႈယူႇၵူၺ်း ဝၢႆးဝၼ်းၼႆႉ ၽၢႆႇႁဝ်းတေသူင်ႇပၼ်ၶူဝ်းၶွင်။ လႆႈယူႇ လႆႈယူႇ။ သူ ၵၢင်ၶမ်ႈၼႆႉ ႁဝ်းၵႂႃႇၵိၼ်ယုၵ်ႉယွင်ႈၵၼ်ၼႃႈ။ ဢိူဝ်ႈ လီဢိူဝ်ႈ။ ဢေးၼွင်ႉ ဢေးၼွင်ႉ။ ပီႈသွင် ဢမ်ႇလႆႈႁၼ်ၵၼ် 9 ပီ 10 ပီ ပဵၼ်သင်လႄႈပီႈ ပဵၼ်ၸိူင်ႉၼႆလႃႇၼႆႉ။ ဢေႃႈ မိူဝ်ႈၵႆႈပီႈမႃးလူမ်ႉၸွမ်းတၢင်းၼၼ်ႉၼႆႉ ယႃႇပေလၢတ်ႈလွင်ႈပီႈယဝ်ႉ။ ၵေႃႉၼႆႉပဵၼ်ၼွင်ႉၶူၺ်ႁႃႉၼႄႇ။ ႁူၺ်း လဝ်ႈတႄႉၼင်ႇၵဝ်ႇလူး။ သင်ၶႂ်ႈႁဵတ်းပွႆးပၢင်ၶႅၵ်ႇ ပဵၼ်သင်လႄႈဢမ်ႇလၢတ်ႈၼႄပီႈလႃႇ။ ဢေႃႈ ၼႆႉပဵၼ်ၽူဝ်ၶႃႈ ၸိုဝ်ႈႁွင်ႉၸၢႆးလႅင်း။ မိူဝ်ႈႁဝ်းႁဵတ်းပွႆးပၢင်ၶႅၵ်ႇၼၼ်ႉၵေႃႈ ပီႈၼႆႉၵေႃႈဢွၵ်ႇၵႂႃႇႁဵတ်းၵၢၼ် ပီႈၵေႃႈဢမ်ႇဝႆႉပၼ်တီႈၵပ်းသိုပ်ႇဢီႈသင် ႁဝ်းၼႆႉၵေႃႈဢမ်ႇႁူႉဝႃႈပီႈၵႂႃႇယူႇတီႈလႂ်။ ဢိူဝ်ႈ ၸႂ်ႈယဝ်ႉ မိူဝ်ႈၵႆႈပီႈသွင် ၵႂႃႇယွၼ်းၵူႈငိုၼ်းပီၼိုင်ႈႁႃႉ။ မိူဝ်ႈၵႆႈပီႈဢၢႆႈလူင်ႁဝ်း သိုပ်ႇၽူင်းလၢတ်ႈၼႄၶႃႈမႃးယဝ်ႉ။ ၸႂ်ႈယဝ်ႉဝႃႈ မိူဝ်ႈၵႆႈပီႈၼႆႉၵေႃႈ လႆႈၵႂႃႇယွၼ်းၵူႈငိုၼ်းမၼ်းတႄႉယူႇ။ ၵူၺ်းၵႃႈပီႈဢၢႆႈႁဝ်း မၼ်းဢမ်ႇပၼ်ပီႈသေဢမ်ႇၵႃး ပေႃးယဝ်ႉၵေႃႈ ပၢႆလိူပ်ႈပီႈဢွၵ်ႇမႃးတီႈႁိူၼ်းမၼ်းၼၼ်ႉထႅင်ႈၵွၼ်ႇ။ ပီႈသွင် ပီႈသွင်ထူပ်းလွင်ႈတၢင်းယၢပ်ႇၽိုတ်ႇၸိူင်ႉႁိုဝ်ၼႆၵေႃႈ လၢတ်ႈၼႄၶႃႈၵေႃႈလႆႈယူႇလူး။ မိူဝ်ႈပူၼ်ႉမႃး ႁိူၼ်းၶႃႈလႄႈ တင်းႁိူၼ်းပီႈဢၢႆႈလူင်ႁဝ်းၼႆၵေႃႈ ပီႈၼႆႉၵေႃႈ ၸွႆႈထႅမ်လွင်ႈငိုၼ်းတင်းၼမ် ဢမ်ႇၸႂ်ႈၼႄႇ။ မိူဝ်ႈလဵဝ်ပီႈထူပ်းလွင်ႈတၢင်းယၢပ်ႇၸိူင်ႉႁိုဝ်ၼႆၵေႃႈ လၢတ်ႈၼႄၶႃႈၵေႃႈလႆႈယူႇ ၼွင်ႉၵေႃႈတေၸွႆႈၵူၺ်း။ လီတႄႉယဝ်ႉဝႃႈၼွင်ႉ ပီႈလႆႈငိၼ်းၼွင်ႉလၢတ်ႈမႃးၸိူင်ႉၼႆ ပီႈၼႆႉၵေႃႈတမ်းၸႂ်ယဝ်ႉ။ တီႈတႄႉမၼ်း ပီႈမႃးပွၵ်ႈၼႆႉ ပီႈၶႂ်ႈမႃးယွၼ်းၵူႈငိုၼ်းၼွင်ႉသေ 5000။ ယူႇတီႈၼႂ်းမိူင်း တႄႇတင်ႈၼႃႈၵၢၼ်ယႂ်ႇၼႆႉ မၼ်းလႆႈယၢပ်ႇတႄႉယဝ်ႉဝႃႈ။ ဢၼ်ပီႈပွၵ်ႈမႃးၼႆႉၵေႃႈ ၶႂ်ႈမႃးႁဵတ်းၵၢၼ်ၵႃႉၵၢၼ်ၶၢႆ လဵၵ်ႉလဵၵ်ႉၼွႆႉၼွႆႉဢွၼ်ႇ။ ငိုၼ်း 5000 ၵူၺ်းၼႆႁႃႉပီႈ။ ႁိုဝ် မိူဝ်ႈၵႆႈၶႃႈတေလႆႈႁပ်ႉငိုၼ်း 100,000 ၵူၺ်း ၶႃႈတေသူင်ႇပၼ်ပီႈတင်းမူတ်းၼႃႈ။ လီတႄႉယဝ်ႉၼွင်ႉ လီတႄႉယဝ်ႉ။ ပီႈလႆႈငိၼ်းၼွင်ႉလၢတ်ႈၸိူင်ႉၼႆ ပီႈမီးတၢင်းသိူဝ်းတႄႉယဝ်ႉ။ ပီႈသွင် ၶႃႈသူင်ႇပၼ်ယဝ်ႉဝႃႈ ပီႈတေလႆႈၶတ်းၸႂ်ႁႂ်ႈထိုင်တီႈၼႃႈ။ လီယဝ်ႉ။ ဢေးၼွင်ႉ ပဵၼ်သင်လႄႈ သူင်ႇမႃးပျႃးၼိုင်ႈၵူၺ်းလႃႇ။ တူၺ်းၵွၼ်ႇလူး ၼွင်ႉလိုမ်းသႂ်ႇသုၼ်တၢင်းလင်မၼ်းယဝ်ႉယူႇၼႆႉ။ ယွမ်းသုၼ်မၼ်းသီႇႁႃႈလုၵ်ႈၼႆႁႃႉ။ ပီႈသွင်ဢိူဝ်ႈ ပီႈသွင် ပီႈထၢင်ႇဝႃႈပဵၼ်လွင်ႈတႄႉႁႃႉၼႆႉ။ မိူဝ်ႈၽွင်းမႂ်းမီးငိုၼ်းၼၼ်ႉတႄႉ မႂ်းပဵၼ်ပီႈဢၢႆႈၵဝ်ယူႇၵူၺ်း။ မိူဝ်ႈလဵဝ်မႂ်းဢမ်ႇမီးသင်ယဝ်ႉ ဢီႈသင်ၵေႃႈဢမ်ႇၸႂ်ႈ။ မိူဝ်ႈလဵဝ်မႂ်း ဢမ်ႇမီးၽွၼ်းလီတွၼ်ႈတႃႇၵဝ်ဢီႈသင်ယဝ်ႉ။ သူႁဵတ်းၼႆႉသၢင်ႇထုၵ်ႇယဝ်ႉဝႃႈ ၵူၼ်းဢမ်ႇလႆႈလွင်ႈၸိူင်ႉၼႆ ဢမ်ႇလူဝ်ႇၵႂႃႇၶဝ်ႈၸႂ်မၼ်း။ ႁႂ်ႈပီႈသွင် မိူဝ်ႈဢွၼ်တၢင်းပီႈသွင်ႁဵတ်းလွင်ႈလီဝႆႉတင်းၼမ် သမ်ႉပၢႆဢမ်ႇႁႂ်ႈၵဝ်လၢတ်ႈၼႄပိူၼ်ႈထႅင်ႈ။ မိူဝ်ႈလဵဝ်ပိူၼ်ႈၼႆၵေႃႈ ထၢင်ႇဝႃႈပဵၼ်ၵဝ်ၵေႃႉႁဵတ်းၵူႈၸိူဝ်ႉၵူႈလွင်ႈၵူၺ်း။ ဢိူဝ်ႈ ၸႂ်ႈယဝ်ႉ ၵဝ်သူင်ႇပၼ်မႂ်းငိုၼ်းပျႃးၼိုင်ႈ ဢဝ်ဝႆႉပဵၼ်ၵႃႈလူတ်ႉမႂ်းသေ ပွၵ်ႈမိူဝ်းတီႈၼႂ်းမိူင်းၼၼ်ႉလႄႈ။ ဢဝ်ၼႆႉၵႂႃႇ ယႃႇပေၵပ်းသိုပ်ႇၵၼ်ထႅင်ႈယဝ်ႉ။ ႁိုမ်း ၵႂႃႇ သူႁဝ်းၵႂႃႇ။ သူ မိူဝ်းၼႃႈမႃး ပီႈၼွင်ႉၼႂ်းမူႇဝၢၼ်ႈ ၽၢၼ်ၽၢၼ်ၸိူင်ႉၼႆ ယႃႇပေၵႂႃႇႁႃၵပ်းသိုပ်ႇၶဝ်ထႅင်ႈယဝ်ႉ။ ၵူၼ်းႁဝ်းၼႆႉ ပေႃးၽၢၼ်မႃးၵေႃႈ ဢမ်ႇမီးပီႈၼွင်ႉဢူၺ်းၵေႃႉသင်တႄႉၼေႃႈ။ သင်ဝႃႈၵဝ်ပွၵ်ႈမႃး ဢမ်ႇမီးငိုၼ်းတႄႉတႄႉ ၸၢတ်ႈပၢၼ်ၵဝ်ၼႆၵေႃႈ တေလႆႈထူပ်းၺႃး လွင်ႈဢၼ်ပဵၼ်ယူႇမိူဝ်ႈလဵဝ်ၼႆႉ။ ၵႃႈပူၼ်ႉမႃး ၵဝ်ၼႆၵေႃႈ ယၢမ်ႈသူင်ႇငိုၼ်း ၸွႆႈထႅမ်ၶဝ်မႃးတင်းၼမ်။ ပီႈဝၼ်း။ ပီႈဝၼ်း ပဵၼ်ပီႈတႄႉတႄႉလူးၼႆႉ။ ဢေႃႈ ပီႈသမ်ႉပွၵ်ႈမႃးမိူဝ်ႈလႂ်လႃႇ။ ဢေႃႈ ပဵၼ်ၼွင်ႉၸၢမ်လူး။ ပီႈထၢင်ႇဝႃႈပဵၼ်ၽႂ် တႄႉတႄႉၵေႃႈ ပဵၼ်သူႁွင်ႉပီႈလူး။ ႁဝ်းမႃးမိူဝ်ႈဝၢႆးဝၼ်းၼႆႉၵူၺ်း။ ၼွင်ႉၸၢမ် ၶၢဝ်းယၢမ်းပူၼ်ႉမႃးပဵၼ်လၢႆပီ ၼွင်ႉၼႆႉၵေႃႈ ယူႇတီႈၼႂ်းမူႇဝၢၼ်ႈၼႆႉၵူၺ်းႁႃႉ။ ၸႂ်ႈယဝ်ႉဝႃႈ။ ပီႈဝၼ်း ပီႈၵႂႃႇၼႂ်းမိူင်းယဝ်ႉ ဢမ်ႇၸႂ်ႈႁႃႉ။ ပဵၼ်သင်လႄႈ ပီႈၼုင်ႈသိူဝ်ႈၶူဝ်းၸိူင်ႉၼႆသေယဝ်ႉ ပွၵ်ႈမႃးလႃႇ။ ၼွင်ႉၸၢမ် တီႈၼႂ်းဝဵင်းၼႆႉ မၼ်းၼႆႉၵေႃႈ ယူႇယၢပ်ႇၵိၼ်ယၢပ်ႇမိူၼ်ၵၼ်ဢေႃႈ။ ၵၢၼ်ၵႃႉၶၢႆၵေႃႈ မၼ်းၵေႃႈမိူၼ်ပၢင်တိုၵ်းၼၼ်ႉယဝ်ႉဝႃႈ။ တူၺ်းၵွၼ်ႇလႄႈ ႁဝ်းၼႆႉၵေႃႈ ပဵၼ်ၸိူင်ႉၼႆသေမႃးယဝ်ႉ။ လီယဝ်ႉဝႃႈ ၼွင်ႉၸၢမ် ၶၼႆႉၵူၺ်းယဝ်ႉၼႃ။ ပီႈတေယွၼ်းၵႂႃႇၵွၼ်ႇ။ ႁိူၺ်း ပီႈဝၼ်း မိူဝ်ႈလဵဝ် ပီႈလႆႈထူပ်းလွင်ႈယၢပ်ႇယူႇၸွင်ႇၸႂ်ႈ။ ပီႈလႆႈထူပ်းတၢင်းယၢပ်ႇၸိူင်ႉႁိုဝ်ၼႆၵေႃႈ လၢတ်ႈၼႄႁဝ်းလႆႈယူႇ။ ၼွင်ႉၸၢမ် ပေႃးၸိူင်ႉၼၼ်ၵေႃႈ ပီႈတေလၢတ်ႈၼႄသူသိုဝ်ႈသိုဝ်ႈၵူၺ်းယဝ်ႉ။ တီႈတႄႉ မိူဝ်ႈဢွၼ်တၢင်း ပီႈယူႇတီႈၼႂ်းမိူင်းၼႆၵေႃႈ ယၢမ်ႈမီးၵူႈၸိူဝ်ႉၵူႈလွင်ႈမိူၼ်ၵၼ်။ ယၢမ်ႈပိုတ်ႇႁူင်းၵၢၼ်ယႂ်ႇယႂ်ႇမႃး ပေႃးယဝ်ႉၵေႃႈ မီးငိုၼ်းၶဝ်ႈတင်းၼမ်။ ၵူၺ်းၵႃႈ မိူဝ်ႈလဵဝ်တႄႉ ႁူင်းၵၢၼ်ႁဝ်းၼႆၵေႃႈ လႆႈလူႉသုမ်းၵႂႃႇၶိုၼ်းယဝ်ႉ။ ဢၼ်ႁဝ်းပွၵ်ႈမႃးဝၼ်းမိူဝ်ႈၼႆႉၵေႃႈ ႁဝ်းၶႂ်ႈမႃးယွၼ်းၵူႈငိုၼ်းပီႈဢၢႆႈႁဝ်းလႄႈ တင်းၼွင်ႉယိင်းႁဝ်းၶႃႈၼၼ်ႉၵူၺ်း။ ၵူၺ်းၵႃႈ မၼ်းဢမ်ႇမိူၼ်ၼင်ႇႁဝ်းဝူၼ်ႉဝႆႉၼၼ်ႉသေဢိတ်း။ ပေႃးယဝ်ႉၵေႃႈ သမ်ႉပၢႆထုၵ်ႇၶဝ် လိုပ်ႈဢွၵ်ႇမႃးတီႈၼႂ်းႁိူၼ်းၼၼ်ႉထႅင်ႈၵွၼ်ႇ။ ၼွင်ႉၸၢမ် ပီႈၶႂ်ႈထၢမ်သူဢိတ်းၼိုင်ႈ၊ သင်ဝႃႈပဵၼ်လႆႈ ပၼ်ပီႈၵူႈငိုၼ်းသေ 3000 ၸွင်ႇလႆႈ။ 3000 ၼႆႁႃႉပီႈ။ ႁိူၺ်း။ ပေႃးလၢတ်ႈတႄႉဝႃႈ ႁဝ်းၵေႃႈယႃႇမႃးၸွမ်းၵၼ်၊ လၢတ်ႈဝႃႈတေသေ ႁဝ်းတေဢမ်ႇဢၢၼ်းဢဝ်ၽႂ်။ လႆႈတူၺ်းတႄႉ ငိုၼ်းတီႈၼႂ်းထူင်ၼႆႉ ၵဝ်တေဢမ်ႇၸၢင်ႈၵႂႃႇပၼ်ၽႂ်ယဝ်ႉဝႃႈ။ ၵဝ်လူဝ်ႇၶိုၼ်းပွၵ်ႈမိူဝ်းၼႂ်းမိူင်း ႁင်းၵဝ်ၵေႃႉလဵဝ်ၵူၺ်းယဝ်ႉဝႃႈ။ ပီႈၸၢႆးဝၼ်း။ ပီႈၸၢႆးဝၼ်း၊ ငိုၼ်းၸိူဝ်းၼႆႉ ပဵၼ်ငိုၼ်းဢၼ်ၶႃႈၵဵပ်းႁွမ်မႃးဝႆႉယူႇတႃႇသေႇ။ သမ်ႉဝႃႈဢမ်ႇမီး 3000 သေတႃႉၵေႃႈ ပီႈဢဝ်ၵႂႃႇၸႂ်ႉၵွၼ်ႇလႄႈ။ သင်ဝႃႈဢမ်ႇပေႃး ႁဝ်းတေၵႂႃႇႁႃၵူႈပိူၼ်ႈ၊ ႁဝ်းတေဝူၼ်ႉႁႃလွၵ်းလၢႆးၵူၺ်း။ ၼွင်ႉၸၢမ်၊ ၼွင်ႉယူႇတီႈၼႂ်းဝၢၼ်ႈၼႆႉၵေႃႈ သမ်ႉပေႃးလႆႈယၢပ်ႇၸႂ်မိူၼ်ၵၼ်ယူႇယဝ်ႉ။ ၼွင်ႉတိုၵ်ႉပဵင်းပေႃးၸႂ်သေ ပၼ်ပီႈၵူႈငိုၼ်းယူႇႁႃႉ။ ပီႈၸၢႆးဝၼ်း၊ ပီႈၼႆႉၵေႃႈႁူႉယူႇ၊ ၸဵမ်မိူဝ်ႈလဵၵ်ႉတေႃႇပေႃးယႂ်ႇ ႁဝ်းယူႇၵေႃႉလဵဝ်ၵူၺ်း။ မိူဝ်ႈလဵဝ်ႁဝ်းယူႇတီႈၼႂ်းမူႇဝၢၼ်ႈၼႆႉ ၵိၼ်ၸၢင်ႈၵိၼ်ငၢႆပိူၼ်ႈၵေႃႈ လဵင်ႉတွင်ႉလႆႈယူႇၵူၺ်း။ ပေႃးယဝ်ႉၵေႃႈ ယူႇတီႈၼႂ်းမူႇဝၢၼ်ႈၼႆႉ ၵေႃႈဢမ်ႇလႆႈၸႂ်ႉငိုၼ်းၵႃႈႁိုဝ်။ ၵူၺ်းၵႃႈပီႈၼၼ်ႉယဝ်ႉ ပိင်ႇၺႃႇလႅတ်းတႄႇမိူဝ်ႈၵေႃႉလဵၵ်ႉ။ ပီႈပဵၼ်ၵူၼ်းၵေႃႉဢွင်ႇၸၼ်ႉၸွၼ်ၼႂ်းမူႇဝၢၼ်ႈၼႆႉ။ ႁဝ်းယုမ်ႇဝႃႈ ပေႃးပီႈပွၵ်ႈမိူဝ်းတီႈၼႂ်းမိူင်း ႁဵတ်းႁိုဝ်ၵေႃႈတေဢွင်ႇမၢၼ်ၶိုၼ်းမႃးယူႇ။ ၼွင်ႉၸၢမ်၊ ပီႈၼႆႉၵေႃႈယုမ်ႇဝႃႈ ပီႈတေလုၵ်ႉၶိုၼ်ႈမႃးထႅင်ႈပွၵ်ႈၼိုင်ႈမိူၼ်ၵၼ်။ ၵႂၢမ်းပိူၼ်ႈလၢတ်ႈဝႆႉယူႇဝႃႈ မိူဝ်ႈႁဝ်းတုၵ်ႉၼႆႉ ႁၼ်ၼမ်ႉၸႂ်ပိူၼ်ႈလီ၊ ဢမ်ႇဝူၼ်ႉမႅၼ်ႈဝႃႈ သူပဵၼ်ၵူၼ်းၵေႃႉလဵဝ် ဢၼ်ယွမ်းၸွႆႈထႅမ်ႁဝ်း။ ဢိူဝ်ႈ ၸႂ်ႈယဝ်ႉဝႃႈ ၼွင်ႉၸၢမ်၊ လၢႆပီပူၼ်ႉမႃးၼႆႉ သူတိုၵ်ႉပဵၼ်ၵူၼ်းလွတ်ႈလႅဝ်းယူႇႁႃႉ။ ႁဝ်း ပီႈၸၢႆးဝၼ်း ႁဝ်းသွင်ၵေႃႉၼႆႉ ၵေႃႉယႂ်ႇမႃးၸွမ်းၵၼ်။ ၵူၼ်းၼႂ်းမူႇဝၢၼ်ႈၼႆႉၵေႃႈ ႁူႉယူႇဝႃႈ ႁဝ်းသွင်ၵေႃႉ မၼ်ႈၵၼ်ဝႆႉၸဵမ်မိူဝ်ႈလဵၵ်ႉ။ လၢႆပီပူၼ်ႉမႃးၼႆႉၵေႃႈ ႁဝ်းပႂ်ႉမုင်ႈမွင်း ဝၼ်းပီႈတေမႃးယူႇ။ သူပႂ်ႉပီႈဝႆႉယူႇၵူႈၶၢဝ်းယၢမ်း ၸႂ်ႈတႄႉႁႃႉၼႆႉ။ ၸႂ်ႈတႄႉဢေႃႈ။ ပေႃးၼၼ်ၵေႃႈ လီတႄႉယဝ်ႉဝႃႈ။ ဢိူဝ်ႈ ၵူၺ်းၵႃႈဝႃႈ ၼွင်ႉၸၢမ် ပီႈၼႆႉၵေႃႈ ၶႂ်ႈယွမ်းတၢင်းၽိတ်းတီႈသူ။ တီႈတႄႉမၼ်း ႁူင်းၵၢၼ်ႁဝ်းဢမ်ႇလႆႈလူႉသုမ်း၊ ၼိုင်ႈယူႇ ၼိုင်ႈၶိုၼ်ႈယႂ်ႇမႃးၵူႈဝၼ်းၵူၺ်း။ တီႈၼႂ်းထူင်ၼႆႉ တီႈတႄႉမၼ်း ပဵၼ်ငိုၼ်းတင်းသဵင်ႈယဝ်ႉ။ ဢၼ်ႁဝ်းမႃးပွၵ်ႈၼႆႉ မိူဝ်ႈတႄႇမၼ်းတႄႉ ႁဝ်းၶႂ်ႈမႃးၸၢမ်းတူၺ်း ၸႂ်ပီႈၸၢႆးႁဝ်းလႄႈ တင်းၼွင်ႉယိင်းႁဝ်းၶႃႈၼၼ်ႉၵူၺ်း။ ဢမ်ႇဝူၼ်ႉမႅၼ်ႈဝႃႈ ၶဝ်ဢမ်ႇၶၢမ်ႈပူၼ်ႉလႆႈ ၵၢၼ်ထတ်းသၢင်ႁဝ်း။ ဢိူဝ်ႈ ၸႂ်ႈယဝ်ႉဝႃႈ ၼွင်ႉၸၢမ်၊ ပေႃးဝႃႈၼႂ်းၸႂ်သူ မီးပီႈယူႇတႄႉတႄႉ ပီႈယူႇတီႈၼႂ်းမိူင်းၼႆၵေႃႈ ပီႈၵေႃႈယူႇၵေႃႉလဵဝ်ၵူၺ်း။ ဢမ်ႇႁူႉဝႃႈ ၸွင်ႇသူတေၽွမ်ႉၸႂ် မိူဝ်းၸွမ်းႁဝ်းတီႈၼႂ်းမိူင်း၊ မိူဝ်းႁဵတ်းမႄႈလဵင်ႉတီႈၼႂ်းဝဵင်း။ ႁဝ်းၽွမ်ႉၸႂ်ယူႇ ပီႈဝၼ်း။ တႄႉႁႃႉ။ ၵူႈၵေႃႉၶႃႈ၊ ၶၢဝ်းယၢမ်းပူၼ်ႉမႃးပေႃးတၢင်းႁိုင် မိူဝ်ႈၵေႃႉလဵၵ်ႉယႂ်ႇမႃးၸွမ်းၵၼ် မိူဝ်ႈလဵဝ်သမ်ႉလႆႈမႃးပဵၼ်ၵေႃႉႁၵ်ႉၵၼ်။ ၵူႈၵေႃႉႁၼ်ထိုင်ၸွမ်းတၢင်းႁၵ်ႉႁဝ်းသွင်ၵေႃႉယူႇ ၸွင်ႇၸႂ်ႈၶႃႈ။